မႂ်ႇသုင်ၶႃႈ။ ပပ်ႉလိၵ်ႈဢၼ်ၼႆႉ ၸိုဝ်ႈႁွင်ႉဝႃႈ ပပ်ႉလိၵ်ႈ သုၼ်းဝူး သုၼ်းဝူး သုၼ်းၸိုဝ်ႈ သုၼ်းပဵင်း။ ပပ်ႉလိၵ်ႈၼႆႉ မီး 13 ၶေႃႈ 13 ၶေႃႈ။ ပေႃးၽႂ်ၵျၢၵ်ႈလႆႈ 13 ၶေႃႈ ပေႃးၼႆ တၢင်းလၵ်းလႅမ် တၢင်းႁူႉပိင်ႇၺႃႇ သတိပိင်ႇၺႃႇ ၶႅမ်ႉတႄႉတႄႉၶႃႈ။ ၵမ်းၼႆႉ ၶႃႈတေဢဝ်ဢွၵ်ႇမႃး ၼိုင်ႈၶေႃႈ ၼႂ်း 13 ၶေႃႈၼႆႉ ၶႃႈတေမႃးလၢတ်ႈၼႄသူၸဝ်ႈၶေႃႈၼိုင်ႈ။ မၼ်းၶႅမ်ႉမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ပပ်ႉၼႆႉ ၼႂ်းပပ်ႉၼႆႉၶႃႈၼႃႇ ပေႃးၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပၼ် ပဵၼ်လိၵ်ႈတႆးၶႃႈၼႆႉ။ ၼႂ်းပပ်ႉၼႆႉ တႅမ်ႈဝႆႉဝႃႈ ၶႃႈတေလၢတ်ႈၼႄၶေႃႈၼႃႇ ၶႅမ်ႉတႄႉတႄႉ ၶႃႈၵေႃႈၵျိူၵ်ႈ ယဝ်ႉၵေႃႈ ထုၵ်ႇၸႂ်တႄႉတႄႉ ထုၵ်ႇၸႂ်မႅၼ်ႈၸႂ်တႄႉတႄႉၶႃႈ။ ၶေႃႈၼိုင်ႈ ၼႂ်းပပ်ႉၼႆႉ လၢတ်ႈဝႃႈ တပ်ႉသိုၵ်းၸုမ်းလႂ် တပ်ႉသိုၵ်းတပ်ႉလႂ် တပ်ႉသိုၵ်းၸုမ်းလႂ် ႁၢင်ႈႁႅၼ်း တူဝ်ႈတၼ်း တႃႇသေႇ တပ်ႉသိုၵ်းၼၼ်ႉ တေပဵၼ်ၽူႈဢွင်ႇပေႉ။ တပ်ႉသိုၵ်းလႂ် တပ်ႉၸုမ်းလႂ် ႁၢင်ႈႁႅၼ်း တူဝ်ႈတၼ်း 24 ၸူဝ်ႈမူင်း ႁၢင်ႈႁႅၼ်း တူဝ်ႈတၼ်းတႃႇသေႇ ပုၼ်ႈတႃႇတေၶဝ်ႈပွႆးတိုၵ်းၼႆႉ ပေႃးတပ်ႉၸုမ်းလႂ် တပ်ႉၵွင်လႂ် လႄႈ ႁၢင်ႈႁႅၼ်း တူဝ်ႈတၼ်းတႃႇသေႇ ပေႃးထိုင်ပဵၼ်ပၢင်ပွႆးတိုၵ်းၵၼ်မႃးၵေႃႈ ၶဝ်ၼၼ်ႉၼႃႇ ပဵၼ်ၽၢႆႇဢွင်ႇပေႉ။ မၼ်းမိူၼ်ၼင်ႇၵူၼ်းမေႃလၢႆး ၵူၼ်းမေႃလၢႆး ၵေႃႉလႂ်ၽွၼ်ႉလၢႆး ၵူႈၼႂ်ၵူႈၼႂ် ၵေႃႉလႂ်လႄႈ ၵႃႈလွၵ်းလၢႆးမၼ်း လွၵ်းလၢႆးၸိူင်း လဵၼ်ႈလွၵ်းလၢႆးမၼ်း ၵူႈၼႂ်ၵူႈၼႂ် ပေႃးၼႆ ပေႃးၵႂႃႇပတ်ႉလၢႆးၵၼ် ပေႃးၼႆၵေႃႈ မၼ်းပေႉပိူၼ်ႈၵႂႃႇ။ ၵူၼ်းႁဵတ်းၵၢၼ်သိုၵ်းၵေႃႈ ၼႂ်းဢွၵ်းဢေႃၵေႃႈ တေလႆႈဝူၼ်ႉလွင်ႈၵၢၼ်သိုၵ်း ႁႂ်ႈႁူႉၵူႈမဵဝ်းမဵဝ်း ႁႂ်ႈႁူႉၵူႈပၢႆးပၢႆး ႁႂ်ႈႁူႉၵူႈလွင်ႈၵူႈတၢင်း ႁႂ်ႈႁူႉတီႈယူႇတီႈသဝ်း ႁူႉလွင်ႈပိူၼ်ႈ ႁူႉလွင်ႈႁဝ်း ႁူႉလွင်ႈႁဝ်း ႁူႉလွင်ႈပိူၼ်ႈ ၽိုၵ်းၽွၼ်ႉ ၵၢၼ်သိုၵ်း ၵၢၼ်တိုၵ်း ၵၢၼ်တူင်ႉၼိုင် တႃႇသေႇ ဢွၵ်ႇႁႅင်း ႁႅင်းတိၼ် ႁႅင်းမိုဝ်း ၵႅၼ်ႇၶႅင် မီးႁႅင်းတူဝ်ႈတၼ်းတႃႇသေႇ ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇ ႁႅင်းၺၢၼ်ႇပိင်ႇၺႃႇ ႁႅင်းပၢႆးဝူၼ်ႉ ႁႅင်းဝၢင်းၽႅၼ် ဢၼ်လူင်ႉလႅင်း မီးပိင်ႇၺႃႇ ထတ်းသၢင် ထတ်းသၢင် ယူႇတႃႇသေႇ ဝၢင်းၽႅၼ်ယူႇတႃႇသေႇ လဵပ်ႈႁဵၼ်း ႁဵၼ်းႁူႉယူႇတႃႇသေႇ ၶိုင်ပွင် လႄႈ ႁဵတ်းၵၢၼ်ယူႇတႃႇသေႇ ၼႃႈၵၢၼ် ပုၼ်ႈတႃႇဝၢင်းၽႅၼ်ၵေႃႈ ဝၢင်းၽႅၼ် ၶိူင်ႈၸႂ်ႉၶူဝ်းတိုဝ်းၵွင်ႈၵၢင်ႇ လုမ်းလႃးယူႇတႃႇသေႇ ပေႃးလူဝ်ႇၸႂ်ႉၵၢၼ်မႃး ယႃႇႁႂ်ႈမၼ်းၶမ် လုမ်းလႃးႁၵ်ႉသႃ မိူၼ်ၼင်ႇတႆးၵေႃႉႁၵ်ႉ တႆးၵေႃႉႁၵ်ႉ ၸမ်ၸႂ်ႁဝ်းလိူဝ်ပိူၼ်ႈၵေႃႈ ပဵၼ်ၵွင်ႈႁဝ်းၼၼ်ႉၼႃႇ။ ၵူၼ်းသိုၵ်းၵေႃႉၼိုင်ႈၵေႃႈ မီးၵွင်ႈလီလီ မီးသွၵ်းတိၼ်လီလီၵေႃႈ တဵမ်ထူၼ်ႈယဝ်ႉ။ ၵွပ်ႈပိူဝ်ႈဝႃႈ သွၵ်းတိၼ်လီ မူင်ႈတိၼ်လီ လူဝ်ႇပႆတၢင်း ၵွင်ႈလီ ပဵၼ်ဢသၢၵ်ႈၶဝ်။ ႁဝ်းတင်းပိူၼ်ႈ ႁိမ်ဢသၢၵ်ႈၵၼ်။ ၵွင်ႈ ပေႃးယိုဝ်းၵေႃႈ လူဝ်ႇယိုဝ်းၸပ်းၸပ်း၊ ပေႃးယိုဝ်းၵေႃႈ လူဝ်ႇယိုဝ်းမႅၼ်ႈမႅၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၵၢၼ်သိုၵ်း လွင်ႈၽိုၵ်း လွင်ႈလဵပ်ႈႁဵၼ်း လွင်ႈသႂ်ႇၸႂ် လူဝ်ႇတဵမ်ထူၼ်ႈတႃႇသေႇ။ ၼႂ်းၼႆႉၼႆႉ တႅမ်ႈဝႆႉၶေႃႈၼိုင်ႈဝႃႈ တပ်ႉၵွင်လႂ် တပ်ႉၸုမ်းလႂ် တပ်ႉသိုၵ်းဢၼ်လႂ်လႄႈ ႁၢင်ႈႁႅၼ်း တူဝ်ႈတၼ်း တႃႇသေႇ ပေႃးၼႆၸိုင် သင်ဝႃႈပဵၼ်ၵၢၼ်လူင်မႃးၵေႃႈ မၼ်းၼၼ်ႉလႄႈ ၶဝ်ၼၼ်ႉလႄႈ ပဵၼ်ၽူႈဢွင်ႇပေႉ ၼႆၶႃႈဢေႃႈ။ ၼႂ်းၶေႃႈလဵဝ်ဝႆႉၶႃႈၼေႃႈ၊ ၶႃႈလၢတ်ႈၶေႃႈလဵဝ်ဝႆႉ။ ၵူၺ်းၵႃႈ ၼႂ်းလိၵ်ႈၼႆႉ ၶႅမ်ႉလိူဝ်ၼႆႉ ဢၼ်ၼဵတ်းၼဵတ်း ဢၼ်ယမ်ယမ် ဢၼ်ၶႅမ်ႉၶႅမ်ႉ မီး 13 ၶေႃႈ။ ၶႃႈလၢတ်ႈၼႆႉ ၶေႃႈလဵဝ်ၵူၺ်း။ ပေႃးဝႃႈ ႁဝ်းႁဵတ်းၵၢၼ် ဢမ်ႇဝႃႈၵၢၼ်ၵပ်းသိုပ်ႇ ဢမ်ႇဝႃႈၵၢၼ် လွင်ႈယူႇသၢင်ႈထၢင်သဝ်း လွင်ႈၼိမ်သဝ်း လွင်ႈမၼ်ႈၵိုမ်း လွင်ႈပူၵ်းပွင် လွင်ႈႁဵၼ်းႁူႉ လွင်ႈဝၢင်းၽႅၼ်ၼႆႉၼႆႉ တူၺ်းၼႂ်း 13 ၶေႃႈၼႆႉၶႃႈ။ ပပ်ႉလိၵ်ႈၼႆႉ ၸိုဝ်ႈဝႃႈ သုၼ်းၸိုဝ်ႇ ၼႃႇ 13 ၶေႃႈ။ သုၼ်းၸိုဝ်ႇ သုၼ်းဝူး သုၼ်းပိင်း ၶဝ်ပဵၼ်ဢၼ်လဵဝ်ၵၼ်ၶႃႈ။ ပေႃးဝႃႈ ၶိူဝ်းႁိူၼ်းသုၼ်း သုၼ်းဝူးယဝ်ႉၵေႃႈ သုၼ်းၸိုဝ်ႇ၊ သုၼ်းၸိုဝ်ႇယဝ်ႉၵေႃႈ သုၼ်းပိင်း၊ သုၼ်းၸိုဝ်ႇယဝ်ႉၵေႃႈ သုၼ်းဝူး၊ သုၼ်းဝူးယဝ်ႉၵေႃႈ သုၼ်းပိင်း။ ပဵၼ်ၶေႃႈၵႂၢမ်း 13 ၶေႃႈ။ ဢဝ်မႃးလႅၵ်ႈလၢႆႈၸႂ်ႉပဵၼ် ၵၢၼ်မၢၵ်ႈမီး ၵၢၼ်ႁႃငိုၼ်း ၵၢၼ်ႁဵတ်းသၢင်ႈၼမ်ႉၵတ်ႉတူဝ်ၵဝ်ႇ ၵေႃႈၸႂ်ႉလႆႈယူႇၶႃႈ။ ၸႂ်ႉလႆႈၵူႈတီႈၶႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်း 13 ၶေႃႈ ပပ်ႉလိၵ်ႈ သွၼ်လၵ်းလႅမ် လၵ်းယဝ်ႉ လၵ်းလႆႈထႅင်ႈ၊ ႁူႉယဝ်ႉ ႁူႉလႆႈထႅင်ႈ၊ လႅတ်းယဝ်ႉ လႅတ်းလႆႈထႅင်ႈ၊ လီယဝ်ႉ လီလႆႈထႅင်ႈၶႃႈၼေႃႈ။ မေႃယဝ်ႉ မေႃလႆႈထႅင်ႈၶႃႈ။ မီးၼႂ်းပပ်ႉၼႆႉၶႃႈ။ ၸဝ်ႈလႂ်ဝႃႇသၼႃႇပႃး ၵေႃႈမီးၵႃႇထႃႇ 13 ၶေႃႈၶႃႈ။ ပေႃးၵျၢၵ်ႈလႆႈ 13 ၶေႃႈ ပေႃးၵျၢၵ်ႈလႆႈၵေႃႈ ႁဵတ်းၸွမ်း ၶႅမ်ႉတႄႉတႄႉတီႈၶႃႈ။ မႂ်ႇသုင်ၶႃႈ။